ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးၸွမ်းၶႃႈၼေႃႈ။ ဝၼ်းၼႆႉမၼ်းဢွတ်ႇၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 11 ၶႃႈၼေႃႈ။ ၽ တိၼ်သွင် တၢင်ႇႁႃႈၽႅတ်ႈ ၽိူင်၊ ၽ တိၼ်သွင် တၢင်ႇႁႃႈၽႅတ်ႈ ယၵ်း ၽိူင်ႇ၊ ၽ တိၼ်သွင် တၢင်ႇႁႃႈၽႅတ်ႈ ယၵ်းၸမ်ႈ ၽိူင်ႈ၊ ၽ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈၼႃႈ ၽိူင်း၊ ၽ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈတႂ်ႈ ၽိူင်ႉ၊ ၽ တိၼ်သွင် တၢင်ႇႁႃႈၽႅတ်ႈ ယၵ်းၶိုၼ်ႈ ၽိူင်ႊ။ ၽိူင် ၽိူင်ႇ ၽိူင်ႈ ၽိူင်း ၽိူင်ႉ ၽိူင်ႊ။ 12 ၶႃႈၼေႃႈ။ ၽ တိၼ်သွင် တၢင်ႇႁႃႈၽႅတ်ႈ ၽိူင်၊ ၽ တိၼ်သွင် တၢင်ႇႁႃႈၽႅတ်ႈ ယၵ်း ၽိူင်ႇ၊ ၽ တိၼ်သွင် တၢင်ႇႁႃႈၽႅတ်ႈ ယၵ်းၸမ်ႈ ၽိူင်ႈ၊ ၽ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈၼႃႈ ၽိူင်း၊ ၽ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈတႂ်ႈ ၽိူင်ႉ၊ ၽ တိၼ်သွင် တၢင်ႇႁႃႈၽႅတ်ႈ ယၵ်းၶိုၼ်ႈ ၽိူင်ႊ။ ၽိူင် ၽိူင်ႇ ၽိူင်ႈ ၽိူင်း ၽိူင်ႉ ၽိူင်ႊ။ 13 ၶႃႈၼေႃႈ။ မ တိၼ်သွင် တၢင်ႇႁႃႈၽႅတ်ႈ မိူင်၊ မ တိၼ်သွင် တၢင်ႇႁႃႈၽႅတ်ႈ ယၵ်း မိူင်ႇ၊ မ တိၼ်သွင် တၢင်ႇႁႃႈၽႅတ်ႈ ယၵ်းၸမ်ႈ မိူင်ႈ၊ မ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈၼႃႈ မိူင်း၊ မ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈတႂ်ႈ မိူင်ႉ၊ မ တိၼ်သွင် တၢင်ႇႁႃႈၽႅတ်ႈ ယၵ်းၶိုၼ်ႈ မိူင်ႊ။ မိူင် မိူင်ႇ မိူင်ႈ မိူင်း မိူင်ႉ မိူင်ႊ။ 14 ၶႃႈၼေႃႈ။ ယ တိၼ်သွင် တၢင်ႇႁႃႈၽႅတ်ႈ ယိူင်၊ ယ တိၼ်သွင် တၢင်ႇႁႃႈၽႅတ်ႈ ယၵ်း ယိူင်ႇ၊ ယ တိၼ်သွင် တၢင်ႇႁႃႈၽႅတ်ႈ ယၵ်းၸမ်ႈ ယိူင်ႈ၊ ယ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈၼႃႈ ယိူင်း၊ ယ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈတႂ်ႈ ယိူင်ႉ၊ ယ တိၼ်သွင် တၢင်ႇႁႃႈၽႅတ်ႈ ယၵ်းၶိုၼ်ႈ ယိူင်ႊ။ ယိူင် ယိူင်ႇ ယိူင်ႈ ယိူင်း ယိူင်ႉ ယိူင်ႊ။ 15 ၶႃႈၼေႃႈ။ လ တိၼ်သွင် တၢင်ႇႁႃႈၽႅတ်ႈ လိူင်၊ လ တိၼ်သွင် တၢင်ႇႁႃႈၽႅတ်ႈ ယၵ်း လိူင်ႇ၊ လ တိၼ်သွင် တၢင်ႇႁႃႈၽႅတ်ႈ ယၵ်းၸမ်ႈ လိူင်ႈ၊ လ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈၼႃႈ လိူင်း၊ လ တိၼ်သွင် တၢင်ႇႁႃႈၽႅတ်ႈ ၸမ်ႈတႂ်ႈ လိူင်ႉ၊ လ တိၼ်သွင် တၢင်ႇႁႃႈၽႅတ်ႈ ယၵ်းၶိုၼ်ႈ လိူင်ႊ။ လိူင် လိူင်ႇ လိူင်ႈ လိူင်း လိူင်ႉ လိူင်ႊ။ ဢေႃႈၶႃႈ လူဝ်ႇငွၼ်းၶႃႈ ၵမ်းၼႆႉၶႃႈၼေႃႈ။ 11 ၶႃႈ။ ၽိူင် ၽိူင်ႇ ၽိူင်ႈ ၽိူင်း ၽိူင်ႉ ၽိူင်ႊ။ 12 ၶႃႈ။ ၽိူင် ၽိူင်ႇ ၽိူင်ႈ ၽိူင်း ၽိူင်ႉ ၽိူင်ႊ။ 13 ၶႃႈၼေႃႈ။ မိူင် မိူင်ႇ မိူင်ႈ မိူင်း မိူင်ႉ မိူင်ႊ။ 14 ၶႃႈ။ ယိူင် ယိူင်ႇ ယိူင်ႈ ယိူင်း ယိူင်ႉ ယိူင်ႊ။ 15 ၶႃႈ။ လိူင် လိူင်ႇ လိူင်ႈ လိူင်း လိူင်ႉ လိူင်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ပႆႇလိုမ်းတဵၵ်းသျႄးပၼ်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ တဵၵ်းၵွင်ႈ ထႅင်ႈသွင်ၵေႃႉ တဵၵ်းသွင်ၵေႃႉ ထႅင်ႈသီႇၵေႃႉၼႆၶႃႈၼေႃႈ။ တဵၵ်းသီႇၵေႃႉ ထႅင်ႈပႅတ်ႇၵေႃႉၼႆၶႃႈ။ ဢေႃႈၶႃႈ တူဝ်လႂ်ၶေႃႈလႂ် ပွင်ႇၸႂ်ၼႆ တွင်ႈတၵ်ႉၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။